ၶၢဝ်ႇ ၶႅၵ်ႇၼွၵ်ႈမိူင်း ၶဝ်ႈဢႅဝ်ႇပွႆးသွၼ်းၼမ်ႉမိူင်းထႆး မီးယူႇ 600,000 ပၢႆ။ ပွႆးသွၼ်းၼမ်ႉတီႈမိူင်းထႆးပီၼႆႉ ၸတ်းႁဵတ်းၵႂၢင်ႈၶႂၢင်ၶိုၼ်ႈၶွၼ်ႈလၢႆလၢႆတီႈ။ ႁွင်ႈၵၢၼ်ၽွင်းလူင်ၽၢႆႇလိၼ်ႁႅင်းလႄႈ ၽၢႆႇဢႅဝ်ႇယဵမ်ႈတွင်ႈတိဝ်း တီႈၼႂ်းမိူင်းထႆး ပိုၼ်ၽၢဝ်ႇဝႃႈ မီးၶႅၵ်ႇဢႅဝ်ႇလႄႇတွင်ႈတိဝ်းၼွၵ်ႈမိူင်း ၶဝ်ႈဢႅဝ်ႇလႄႇ 666,180 ၵေႃႉ လႆႈငိုၼ်းၶဝ်ႈၸိုင်ႈမိူင်း 500,000 လၢၼ်ႉဝၢတ်ႇပၢႆ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၶၢဝ်းသွၼ်းၼမ်ႉၼႆႉ သင်ၽတ်းၽဵင်ႇတူၺ်းၸိုင် ၼိုင်ႈဝၼ်းမီးၶႅၵ်ႇဢႅဝ်ႇလႄႇတွင်ႈတိဝ်းၼွၵ်ႈမိူင်း ၶဝ်ႈမႃးလႄႇၼႂ်းမိူင်းထႆး မီးယူႇ 95,169 ၵေႃႉ။ ၼႂ်းၼၼ်ႉ ဢၼ်ၼမ်လိူဝ်သေပိူၼ်ႈသုတ်း ပဵၼ်ၵူၼ်းမိူင်းမလေးသျႃး၊ မိူင်းၶႄႇ၊ မိူင်းဢိၼ်းတီးယႃး၊ မိူင်းရတ်ႉသျႃးလႄႈ ယူႇၶေႇ ၸိူဝ်းၼႆႉ။ လိူဝ်သေၼၼ်ႉ ၶႅၵ်ႇၸိူဝ်းလုၵ်ႉတီႈၵုၼ်ယူးရူပ်ႉသေ မႃးဢႅဝ်ႇလႄႇၵေႃႈ မီးယူႇၵမ်ႈၽွင်ႈ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဝၢႆးလင်ပွႆးသွၼ်းၼမ်ႉယဝ်ႉ ၶႅၵ်ႇဢႅဝ်ႇလႄႇတွင်ႈတိဝ်းၼႂ်းမိူင်းထႆး တေယွမ်းလူင်းၵႂႃႇ။ ၵူၺ်းၵႃႈ ၼင်ႇႁိုဝ်တေၸၢင်ႈမႃးဢႅဝ်ႇလႄႇၼႂ်းမိူင်းထႆးလႆႈငၢႆႈလူမ်လူမ်ၼၼ်ႉ ယူႇတီႈမိူင်းထႆး တေလူတ်းယွၼ်ႇပၼ် မၢႆမီႈပၵ်းပိူင်ၵမ်ႈၽွင်ႈလႄႈ တေသိုပ်ႇတိူဝ်းၶႂၢၵ်ႈသၢႆၵၢၼ်မိၼ်ၵႂႃႇထႅင်ႈ သိုဝ်ႇၶၢဝ်ႇ DVB ဢွၵ်ႇၼႄဝႆႉၼင်ႇၼႆၶႃႈ။